ပီႈၼွင်ႉၽူႈပၼ်ႁႅင်းၶႃႈ ၼႂ်းယူႇထုပ်ႉ တင်းမူတ်းတင်းသဵင်ႈၶႃႈၼေႃႈ။ ယဝ်ႉ ၶႃႈၵေႃႈ ဢမ်ႇလႆႈလူင်း လွင်ႈလၢတ်ႈၵႂၢမ်းတႆးၵေႃႈ တႄႉၼႆႉၼေႃႈ။ ၵမ်ႈၼမ် တေလႆႈႁၼ်ၵဵမ်းၶႃႈၼႃႈ၊ ၵဵမ်းၶႃႈ ၵမ်ႈၼမ် တေလႆႈႁၼ်ၼႂ်းၶျွင်ႈၶႃႈ ပဵၼ်ၶလိပ်ႉသၼ်ႇၶႃႈၼေႃႈ၊ ၶလိပ်ႉလဵဝ် ၶလိပ်ႉၶျွတ်ႉ။ ဢေႃႈ ၼၼ်ႉတေပဵၼ်တီႈၶႃႈႁဵတ်းၵၢၼ်ၶႃႈ။ မၼ်းမီးၵၢၼ်ထႅင်ႈဝၼ်းၼိုင်ႈၶႃႈ။ တၢင်းလင်ၵေႃႈ တေပဵၼ်တူၼ်ႈမၢၵ်ႇမႆႉၶႃႈၼႃႈ။ ၼႆႉၶႃႈ တၢင်းလင်ၶႃႈၼႃႈ။ ႁဵတ်းမိူၼ်ၼႆၶႃႈ ပီႈၼွင်ႉၶဝ်ဝႃႈ ၵၢၼ်မိူင်းထႆးဝႃႈၼႆၶႃႈ။ ၶိုၼ်ႈတူၼ်ႈမႆႉႁႂ်ႈၵေႃႈ ၶိုၼ်ႈၶႃႈၼႆႉ။ လႆႈၶိုၼ်ႈတူၼ်ႈမႆႉႁႂ်ႈၵေႃႈ ဢဝ်ၵၢၼ်လူင်းၶႃႈၼႃႈ။ တၢင်းၼၼ်ႉၼႆႉ တၢင်းၼၼ်ႉၼႆႉ ယဝ်ႉၶႃႈၼႃႈ။ တၢင်းၼၼ်ႉၼႆႉ ယဝ်ႉမႃးၶႃႈ။ ဢေႃႈ ပဵၼ်ၼႆၶႃႈၼႆႉ။ ၼႆၶႃႈၼႃႈ ၼႆႉ တူဝ်ၼႆႉမီး မွၵ်ႈ 20 ၼႆၶႃႈၼႆႉ။ တေလႆႈဢဝ်လူင်းၶႃႈၼေႃႈ။ ပဵၼ်ၼႆၶႃႈ။ ၼႆၶႃႈ။ ၼမ်ၼႃႇၶႃႈ ပီႈၼွင်ႉၶဝ်ဝႃႈ။ ဢေႃႈ ၼၼ်ႉတေပဵၼ် ၼႃႈၵၢၼ်ၶႃႈၼေႃႈ။ တေႁဵတ်းၵၢၼ်ယူႇ ဝၼ်းဝၼ်းၶႃႈၼေႃႈ။ ဢၼ်ၼႆႉ သဵင်ၼၼ်ႉ ပဵၼ်လူတ်ႉထႆၼႃးၶႃႈၼႃႈ၊ လူတ်ႉထႆၼႃးၶႃႈ၊ လူတ်ႉထႆၼႃးၶွင်ပိူၼ်ႈၶႃႈၼေႃႈ။ ၼႆႉၶႃႈ။ ၵေႃႈ ဝၢႆးသေၼႆႉ မူၵ်း ၶလိပ်ႉၼႆႉၼႆဝႃႈ မီးပီႈၼွင်ႉၶဝ်တူၺ်းလႄႈ ၶႃႈတေလူင်းပၼ် ၶလိပ်ႉၼႆႉၼႆ ၵမ်ႈၼမ်ၶႃႈၼေႃႈ။ ၶွပ်ႈၸႂ်တီႈတူၺ်း တေႃႇပေႃးသုတ်းၶႃႈၼႃႈ။ ၸူမ်းပီႈၼွင်ႉၶဝ်ၵေႃႈ တီႈတၢမ်းၶဝ်မႃးၶႃႈ။ ၵႂႃႇထူပ်းၺႃးၶႃႈ ၼႂ်းၶလိပ်ႉၼႃႈ ဝႃႈၶႃႈတေလူင်းၶလိပ်ႉၶႃႈ။